ႁူႉၸၵ်းၵၼ်လီၼႆႉ။ ဢဝ်တွႆႇၶႃႈၼေႃႈ။ ၵွင်ႈမိူဝ်ႈၵွၼ်ႇၼႆႉၶႃႈ။ ၼွင်ႉၵေႃႈလၵ်ႉၵႂႃႇ လၵ်ႉလႆႈ ထူဝ်းရသပ်းၼႆႉ ဢဝ်လႆႈႁႃႉ။ ၸိၼ်မႃးၼႃႇႁႃႉၼေႃႈ။ လပ်းႁူလပ်းတႃႁႂ်ႈႁႃႉ။ ၶေႃၼႃႇႁႃႉၼေႃႈ ၵူၼ်းထွမ်ႇႁႃႉၼႃႇ။ ဢဝ်ဝႆႉယၢဝ်းၼႃႇၶႃႈၼႃႇ ႁဝ်းထၢႆႇဝီႇတီႇဢူဝ်ႇ ဢဝ်လူင်းၽဵတ်ႉယၢပ်ႇ။